မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 16 လိူၼ်တီႇသႅမ်ႇပႃႇ ပီ 2025 ၶႃႈၼႃႇ။ ၶၢဝ်းယၢမ်းႁူဝ်ၶမ်ႈ 5 မူင်းၶႃႈၼေႃႈ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ။ ၶၢဝ်ႇၶိုတ်းတၼ်း ဢၼ်ပဵၼ်ၵႂႃႇၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈၼေႃႈ။ မီးၶၢဝ်ႇပႃႇမႃႇထၢဝ်ႉ ဢွၵ်ႇမႃးဝႃႈ ၼႂ်းမိူင်းထႆးၶဝ် တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းဝၼ်းထီႉ 8 လိူၼ်ၾႅပ်ႉဝႃႇရီႇ ပီ 2026 ဢၼ်တေမႃးထိုင်ၼႆႉ ဝႃႈၼႆၶႃႈ။ လိူဝ်ၼၼ်ႉ ဢမ်ႇၵႃး ပူၼ်ႉမႃးၼႂ်းဝၼ်းဢင်းၵၢၼ်းၼႆႉၵေႃႈ ၽၢႆႇပႃႇတီႇၽိူဝ်ႉထႆးၶဝ် ပိုၼ်ၽၢဝ်ႇဢွၵ်ႇမႃး ၸွမ်ၽွင်းၼေႃႇ ဢၼ်တေလႆႈဝႃႈ ၼေႃႇတႅၼ်းၽွင်း ဢၼ်တေထုၵ်ႇလိူၵ်ႈၶိုၼ်ႈမႃးပဵၼ် ၸွမ်ၽွင်းလူင်မိူင်းထႆးၼၼ်ႉ ပႃးမႃးထိုင် လၢၼ်ၶိင်းထၵ်ႉသိၼ် ၶျိၼ်ႇၼဝတ်ႉ ဢၼ်ယၢမ်ႈပဵၼ် ၸွမ်ၽွင်းလူင်မိူင်းထႆးၵေႃႉၵဝ်ႇ ဝႃႈၼႆၶႃႈၼႃႇ။ လႆႈၵေႃႈလႆႈဝႃႈ ၸိုဝ်ႈလိုဝ်းလင်ဝႆႉ ဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝႃႈႁႄႉ လုၵ်ႈယိင်းမၼ်း ၽႄထွင်ႇထၢၼ်း ၶျိၼ်ႇၼဝတ်ႉ ထုၵ်ႇလႆႈပူတ်းပႅတ်ႈၸၼ်ႉထၢၼ်ႈ လႆႈလိုဝ်ႈဝႆႉယဝ်ႉၵေႃႈ မၼ်းၵေႃႈဢဝ်လၢၼ်ၸၢႆးမၼ်းၶဝ်ႈမႃး တႃႇတေၶဝ်ႈၶႄႉသဵင် ၼႂ်းပၢင်လိူၵ်ႈတင်ႈ တေၶိုၼ်ႈပဵၼ်ၸွမ်ၽွင်းလူင်ၵေႃႉမႂ်ႇ ဢၼ်တေၶိုၼ်ႈမႃးၼႂ်းပၢင်လိူၵ်ႈတင်ႈၼၼ်ႉ ဝႃႈၼႆၶႃႈ။ ၼႆႉၵေႃႈလႆႈဝႃႈ လိုဝ်းလင်ယူႇမိူင်းထႆး ယၢမ်းတေႃႈလဵဝ်။ လိူဝ်ၼၼ်ႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇၼႆႉၶႃႈ။ ၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 16 လိူၼ်တီႇသႅမ်ႇပႃႇ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဝႃႈ ၽူႈမီးၸၼ်ႉၼႂ်းတပ်ႉသိုၵ်းလွတ်ႈလႅဝ်းၶၢင် KIO ၵေႃႉၼိုင်ႈလႄႈ ၵူၼ်းၸိူဝ်းႁဵတ်းၵၢၼ်လုၵ်ႉၽိုၼ်ႉ 12 ၵေႃႉ ယႃႉၵဝ်းပၢင်လိူၵ်ႈတင်ႈလႄႈ ပိုတ်ႇလိူင်ႈဢဝ်တၢင်းၽိတ်းဝႆႉ ဝႃႈၼႆၶႃႈ။ ၵူၼ်းၸိူဝ်းထုၵ်ႇသိုၵ်းမၢၼ်ႈ ပိုတ်ႇလိူင်ႈဢဝ်တၢင်းၽိတ်းဝႆႉ လူၺ်ႈပၵ်းပိူင်ၾိင်ႈမိူင်း ၵၢၼ်ယႃႉၵဝ်းပၢင်လိူၵ်ႈတင်ႈၼၼ်ႉ ပဵၼ်ၼႂ်းတပ်ႉၸုမ်းလုၵ်ႉၽိုၼ်ႉ ဢၼ်တူင်ႉၼိုင်ယူႇၼႂ်းမိူင်းတႆးပွတ်းႁွင်ႇ မိူင်းယၢင်းလႅင် မိူင်းၶၢင် မိူင်းမွၼ်း လႄႈ တိူင်းတႃႈၵုင်ႈ ၸဵမ်ၸိူဝ်းၼႆႉ။ သိုၵ်းမၢၼ်ႈၼႆႉ ၶွတ်ႇၽွတ်ႈၸုမ်း ပၵ်းတႃပႂ်ႉတူၺ်း ၵူၼ်းၸိူဝ်းတႅမ်ႈလၢတ်ႈပိုၼ်ၽႄႈ ပၼ်တၢင်းႁၼ်ထိုင် လွင်ႈပၢင်လိူၵ်ႈတင်ႈဢမ်ႇလီၼၼ်ႉသေ သွၵ်ႈႁႃတီႉၺွပ်း ၸဝ်ႈၶွင်ဢၵွင်ႉ ၾဵတ်ႉသ်ပုၵ်ႉ တိၵ်ႉတွၵ်ႉ တႄႇလီႇၵရႅမ်ႇသေ ပိုတ်ႇလိူင်ႈဢဝ်တၢင်းၽိတ်းဝႆႉ ဝႃႈၼႆၶႃႈ။ ၼႂ်းလိၵ်ႈဢၼ်သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇၼၼ်ႉ တႅမ်ႈပႃးဝႆႉဝႃႈ ပိုတ်ႇလိူင်ႈဢဝ်တၢင်းၽိတ်းဝႆႉ ၵူၼ်းၸိူဝ်းတူင်ႉၼိုင်ႁဵတ်းသၢင်ႈၵၢၼ်သၼ်ၶတ်းပၢင်လိူၵ်ႈတင်ႈ ၼႂ်းၸုမ်းၵူၼ်းၼုမ်ႇယၢင်းလႅင် UKSY ဝႃႈၼႆၶႃႈ။ လိူဝ်ၼၼ်ႉ ဢူးၶျိတ်ႉထူၺ်း ၽူႈမီးၸၼ်ႉၼႂ်းၸုမ်းသိုၵ်းၶၢင် KIO ၵေႃႉယူႇတီႈဝၢၼ်ႈပၢင်လူင် ၸႄႈဝဵင်းမိူင်းယၢင်း ၸႄႈမိူင်းၶၢင်ၼႆႉၵေႃႈ လၢတ်ႈ ယွၼ်ႉသိုပ်ႇၽူင်းလၢတ်ႈ သူၼ်းသေႃႇ ယႃႇႁႂ်ႈပိုတ်ႇၽူင်းပၼ်သဵင် တႃႇပၢင်လိူၵ်ႈတင်ႈၼႆလႄႈ လႆႈထုၵ်ႇဢဝ်တၢင်းၽိတ်း ဝႃႈၼႆၶႃႈ။ ၶၢဝ်ႇဢၼ်တဵမ်မၼ်းတႄႉၵေႃႈ ၶဝ်ႈမိူဝ်းပၼ်ႁႅင်းၼႂ်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈလႆႈၶႃႈၼႃႇ။ မၼ်းတေဢဝ်ၶၢဝ်းယၢမ်းၶႃႈၼၼ်ႉ ယွၼ်ႉၼၼ်လႄႈၶႃႈ တေဢဝ်ႁူဝ်ႁုပ်ႈမၼ်းၵူၺ်းဢေႃႈၶႃႈ။ ႁဝ်းၶႃႈမႃးထွမ်ႇတူၺ်းထႅင်ႈ ႁႅင်းၵၢၼ်တႆး ၸၵ်းၸၼ်ထူင် ပႃးပိူၼ်ႈၺႃးပလိၵ်ႈလမ်းတီႉၺွပ်းသေ ၵုမ်းၶမ်တူၵ်းဝႆႉ ဝႃႈၼႆၶႃႈ။ ဝၼ်းထီႉ 16 လိူၼ် 12 ပီ 2025 မိူဝ်ႈၼႆႉ ယၢမ်းၵၢင်ၼႂ်ၸဝ်ႉ မွၵ်ႈ 4 မူင်းၶိုင်ႈ တီႈဝဵင်းၵဵင်းမႂ်ႇ ၸိုင်ႈထႆး ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ၸၵ်းဢဝ်ထူင်ပႃးၼၢင်းယိင်းၵေႃႉၼိုင်ႈသေ လႅၼ်ႈပၢႆႈ ၺႃးၸုမ်းပလိၵ်ႈထႆး လပ်ႉလမ်းၸွမ်းသေၵေႃႈ တီႉၺွပ်းလႆႈ။ မၼ်းၸၢႆးၸိုဝ်ႈႁွင်ႉဝႃႈ ၸၢႆးဢွင်ႇတဵင်းဢူး ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ်ဝႆႉတီႈဝဵင်းၵဵင်းမႂ်ႇ ၸိုင်ႈထႆး ဝႃႈၼႆၶႃႈ။ မီးၸေးမီးၸွတ်ႇၶႃႈၼေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈ ၶၢဝ်ႇႁူဝ်ၼႆႉၶႃႈ။ သိုဝ်ႇၶၢဝ်ႇငဝ်းလႅင်းမုၼ်းမႂ်ႇၶႃႈၼႃႇ။ သိုၵ်းထႆးသိမ်းလႆႈၶိုၼ်းပိုၼ်ႉတီႈထႆး ယဝ်ႉၵေႃႈ သိမ်းလႆႈၶိူင်ႈၵွင်ႈၵၢင်ႇ ဢၼ်ၶိုတ်းၵၢပ်ႈ ဢၼ်ၶႄႇႁဵတ်းဢွၵ်ႇ ၶွင်မိူင်းၵမ်ႇပူးၶျႃး တီႈသၼ်လွႆ ၼိူဝ် 500 ၼၼ်ႉၶႃႈၼႃႇ။ လွႆၶဝ်တၢင်းၼႆႉ ၶဝ်တေဢၢၼ်ႇဝႆႉၼၼ်ႉၶႃႈၼႃႇ။ လွႆလုၵ်ႈၼႆႉ မၢႆၵႃႈႁိုဝ်မႃးႁိုဝ်ၼႆ တီႈမၢႆ 500 ၼၼ်ႉ ဝႃႈၼႆၶႃႈ။ ၵႂၢမ်းထႆးၵေႃႈ ႁွင်ႉဝႃႈ ၼိူၼ်း 500 ၼၼ်ႉၶႃႈၼႃႇ။ သိုဝ်ႇၶၢဝ်ႇထႆး ၶၢဝ်ႇသူတ်း ဢွၵ်ႇဝႆႉဝႃႈ ဝၢႆးသေ တပ်ႉသိုၵ်းထႆးၶဝ် သိမ်းလႆႈတီႈတင်ႈတပ်ႉသိုၵ်းၶမ်ႇပူးၶျႃး ပိုၼ်ႉတီႈသၼ်လွႆ ၼိူၼ်း 502 တီႈၶျွင်ႈဢၢၼ်ႇမႃႉၼႆႉၶႃႈၼႃႇ။ လႆႈထူပ်းႁၼ်ၶိူင်ႈၵွင်ႈၵၢင်ႇ ဢၼ်ၶိုတ်းၵၢပ်ႈၶိုတ်းပၢၼ် ဢၼ်သိုၵ်းၵမ်ႇပူးၶျႃးၶဝ် ဢဝ်မႃးၸႂ်ႉတိုဝ်းတႅဝ်းၼႃႈသိုၵ်း ထႅင်ႈလၢႆသႅၼ်း ဝၢႆးသေ သိုၵ်းထႆးၶဝ် သိမ်းလႆႈၶိုၼ်း ပိုၼ်ႉတီႈၼၼ်ႉ ဢွင်ႇမၢၼ်ယဝ်ႉ ဝႃႈၼႆၶႃႈ။ မိူဝ်ႈဝၼ်းထီႉ 15 လိူၼ် 12 ပီ 2025 ၼၼ်ႉ ၼႃႈလိၵ်ႈၾဵတ်ႉသ်ပုၵ်ႉ ၶွင် Army Material Force လႆႈပိုၼ်ၽႄႈ ၶႅပ်းႁၢင်ႈၶိူင်ႈၵွင်ႈၵၢင်ႇ သိုၵ်းၵမ်ႇပူးၶျႃး ၵၢပ်ႈပၢၼ်မႂ်ႇလၢႆသႅၼ်း ဢၼ်သိုၵ်းထႆးယိုတ်းသိမ်းလႆႈ တီႈသၼ်လွႆ ၼိူၼ်း 500 ၼၼ်ႉသေ တိုၵ်းဢွင်ႇပေႉဢဝ် ပူၵ်းၸွမ်ပိဝ်ထႆးဝႆႉ ဝႃႈၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ တႅမ်ႈဝႆႉဝႃႈ သိုၵ်းထႆး တပ်ႉၵွင် 17 တပ်ႉၸုမ်း 2 ယိုတ်းသိမ်းလႆႈ ၶိူင်ႈၵွင်ႈၵၢင်ႇ ဢၼ်ႁဵတ်းဢွၵ်ႇတၢင်းမိူင်းၶႄႇ တင်းၼမ် ပိုၼ်ႉတီႈတင်ႈတပ်ႉသိုၵ်းၵမ်ႇပူးၶျႃး တီႈၼိူဝ်လွႆၼိူၼ်း 500 ၼၼ်ႉ လႆႈမႃးပႃးၵွင်ႈ ၵွၵ်ႇသႂ်ႇမၢၵ်ႇလူင် ဢၼ်ႁၢဝ်ႈႁႅင်းၼႃႇၶႃႈ 82 မမ ၶႃႈၼႃႇ 82 mm ပဵၼ်ၸိူဝ်ႉၾၼ်း သၢႆၾၼ်း 65 project ၼႃႇၶႃႈၼေႃႈ။ ၸႂ်ႉၸွမ်းမၢၵ်ႇလူင်ၶႄႇ Type 65 ဢမ်ႇၼၼ် Type 65-1 လႄႈ မၢၵ်ႇၵွင်ႈလၢႆလၢႆသႅၼ်း ၶိူင်ႈမၢၵ်ႇလူင်ယိုဝ်းၵႃးတႅင်ႉၼႃႇၶႃႈၼေႃႈ Norinco BF-89 ဢမ်ႇၼၼ် Type 89 တၢင်းယႂ်ႇ 80 မီႇလီႇမီႇတႃႇ mm ၶႃႈၼႃႇ ဢၼ်ယၢဝ်း 900 mm ဢၼ်ၶွမ်ႇပၼီႇ Norinco မိူင်းၶႄႇ ႁဵတ်းဢွၵ်ႇၼၼ်ႉ လႆႈၸုၵ်းၸတ်းႁႂ်ႈပဵၼ်ၶိူင်ႈယိုဝ်းမၢၵ်ႇလူင် ဢၼ်ႁႄႉၵင်ႈၵႃးတႅင်ႉ လႄႈ ယိုဝ်းလႃႉ ယွၼ်းၼမ်ၶႃႈ ယိုဝ်းယႃႉလူႉပင်းပႅတ်ႈ ၵိူဝ်ႉ anti tank and anti bunker ၼႆၶႃႈၼႃႇ။ ယိုဝ်းလႆႈတၢင်းၵႆ 200 မီႇတႃႇသေၵေႃႈ ယိုဝ်းလႆႈဢၼ်ၵႆသုတ်း 400 မီႇတႃႇ ဝႃႈၼႆၶႃႈ။ ၶႃႈတႄႉၵေႃႈ ဢမ်ႇပေႃးပွင်ႇၸႂ်လွင်ႈတၢင်းၸိူဝ်းၼႆႉၶႃႈၼႃႇ။ ၶႃႈပဵၼ်ၼၢင်းယိင်းၵေႃႈပႃးၼႃႇၼေႃႈ။ မၼ်းပဵၼ်ၶိူင်ႈၵွင်ႈၵၢင်ႇဢၼ်ၶိုတ်းၸၼ်ႉ ဢၼ်ၶႄႇႁဵတ်းဢွၵ်ႇမႃးယၢမ်းတေႃႈလဵဝ် မၢင်ဢၼ်မၢင်မဵဝ်းၼႆႉ မၼ်းလမ်းၺွပ်းလႆႈ ယိူင်းမၢႆ ငၢႆႈငၢႆႈလူမ်လူမ် လူၺ်ႈတီႈႁဝ်းဢမ်ႇလူဝ်ႇတင်ႈယိူင်းမၢႆၼႆၶႃႈဝႃႈၼႃႇ။ မၼ်းပဵၼ်ၸႃႉၸိူဝ်းၼၼ်ႉၼႆၶႃႈၼေႃႈ။ ၼႆႉၵေႃႈ ၶဝ်ႈမိူဝ်းပၼ်ႁႅင်းလႆႈ ၼႂ်းသိုဝ်ႇၶၢဝ်ႇ ငဝ်းလႅင်းမုၼ်းမႂ်ႇၶႃႈၼႃႇ။ ၸႃႉၸိူဝ်းဢၼ် ပီႈၼွင်ႉသူၼ်ၸႂ်ၶိူင်ႈၵွင်ႈၵၢင်ႇၸိူဝ်းၼႆႉၼႆၶႃႈၼေႃႈ။ ၶႃႈတႄႉၵေႃႈ တေလူၵႂႃႇႁူဝ်ႁုပ်ႈမၼ်းမွၵ်ႈၼႆႉၵူၺ်း။ ၵမ်းၼႆႉ မႃးထွမ်ႇတူၺ်းၶၢဝ်ႇၾိင်ႈၾႃႉ ဢၼ်တေပဵၼ်မႃးၽွင်ႈၶႃႈၼေႃႈ။ ၽၢႆႇ NUG ၶႃႈ ပိုၼ်ၽၢဝ်ႇဢွၵ်ႇမႃး ၼႂ်းဝၼ်းထီႉ 16 ၼႆႉၶႃႈၼႃႇ။ ၽၢႆႇၾိင်ႈၾႃႉ ႁွင်ႈၵၢၼ် NUG ၶဝ် တႄႇဢဝ်ဝၼ်းမိူဝ်ႈၼႆႉ တေႃႇထိုင် တီႇသႅမ်ႇပႃႇ 21 ဝၼ်းၼႆႉ ၾူၼ်ၸၢင်ႈတူၵ်းလူင်းမႃးလူၺ်ႈ ဢမ်ႇၸႂ်ႈၶဵင်ႇ ဢမ်ႇၸႂ်ႈၶၢဝ်း ဢၼ်ၼႆႉၶႃႈၼႃႇ။ ယွၼ်ႉၼၼ်လႄႈ ယွၼ်းပၼ်ၾၢင်ႉပီႈၼွင်ႉႁဝ်းၶဝ် ၶႅၼ်းတေႃႈၾၢင်ႉဝႆႉပၢႆးယူႇလီၽွင်ႈၶႃႈၼေႃႈ။ ၸၢင်ႈၾူၼ်ဢၼ်တေတူၵ်းလူင်းမႃးၼႆႉ ၸၢင်ႈပဵၼ်ၾူၼ်ဢၼ်မႃးယႃႉၶဝ်ႈၼၼ်ႉၶႃႈၼႃႇ။ ၶဝ်ႈၼႆႉၵေႃႈ ၵမ်ႈၽွင်ႈတိုၵ်ႉၵဵပ်းသိမ်းၶဝ်ႈၵၼ်ပႆႇယဝ်ႉပႆႇတူဝ်ႈၼႆၶႃႈၼေႃႈ။ ယၢမ်းတေႃႈလဵဝ် ယူႇတီႈဢၢဝ်ႇပၢင်ႇလၢႆႇ ပင်းၵလႃး ၽၢႆႇၸၢၼ်းၼႆႉ မီးဝႆႉမွၵ်ႇၵုမ်ႇပဵၼ်ၵွၼ်ႈပဵၼ်ၵမ်ၼႆၶႃႈ။ သင်ၸိူဝ်ႉဝႃႈမၼ်းၼႃမႃးၼိူဝ်သေၼႆႉသေၵေႃႈ တေၸၢင်ႈႁဵတ်းႁႂ်ႈၾူၼ်တူၵ်းမႃးၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇ မိူင်းတႆး ပွတ်းၸၢၼ်း ပွတ်းဢွၵ်ႇၶူင်း ယၢင်းၽိူၵ်ႇ မိူင်းမွၼ်း မိူင်းယၢင်းလႅင် တိူင်းပႃႇၵိူဝ် တႃႈၵုင်ႈ ၸႄႈၵႅင်း တွၼ်ႈၼိူဝ်ၸိူဝ်းၼႆႉ ၾူၼ်ၸၢင်ႈတူၵ်းလႆႈပဵၼ်မၢင်တီႈမၢင်တၢင်း မၢင်တီႈၵေႃႈ ဢမ်ႇတူၵ်းၼင်ႇၵဝ်ႇ ဝႃႈၼႆၶႃႈ။ ဢိင်ၼိူဝ်ၾိင်ႈၾႃႉရႃႇသီႇ လူမ်းတေပတ်ႉပဝ်ႇမႃးတၢင်းလႂ်ၼႆသေၵေႃႈ တေပႅၵ်ႇပိူင်ႈၵၼ်ၵႂႃႇ ဝႃႈၼႆၶႃႈၼႃႇ။ ယဝ်ႉလိူဝ်ၼၼ်ႉဢမ်ႇၵႃး တေလႆႈဝႃႈ မူၺ်ၼၢႆးၼႆႉၵေႃႈ တေသုမ်ႇငုမ်ႈတၼ်း ယွၼ်ႉၼၼ်ၶႃႈ သုမ်ႇၵုမ်ႈငုမ်ႈတၼ်းလိူဝ်သေၵဝ်ႇ တေၼႃသေၵေႃႈ ၼမ်ႉၼၢႆးတေတူၵ်းႁႅင်းၼႆၶႃႈ တေၵတ်းလိူဝ်ၵဝ်ႇၼႆၶႃႈၼႃႇ။ ၼႆႉၵေႃႈ ယွၼ်းပၼ်ၾၢင်ႉ။ ၵမ်းၼႆႉ မႃးထွမ်ႇတူၺ်းၶၢဝ်ႇမႄႈၶွင်ႁူဝ်ၼႆႉၶႃႈ။ တီႈဝၢၼ်ႈထီးမၼ်းၼႆၶႃႈ ၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်း ၶွမ်ႇသျိၼ်ႇသိုၵ်းမၢၼ်ႈၶဝ် သိမ်းဢဝ်တီႈလိၼ်ၵူၼ်းမိူင်းပိုၼ်ႉတီႈ ယဝ်ႉၵေႃႈ ၶၢတ်ႇၸိူၵ်ႈလဵၵ်း ႁွမ်ႉႁူဝ်ႉဢုတ်ႇႁေ ဢမ်ႇၵႃး ၾင်ပႃးမၢၵ်ႇတႅၵ်ႇဝႆႉ ဝႃႈၼႆၶႃႈၼႃႇ။ ပဵၼ်ၼႃႈတီႈပဢူဝ်းၵုမ်းၵမ် ၼႂ်းဝၢၼ်ႈထီးမၼ်း ပွတ်းဢွၵ်ႇလႄႈပွတ်းတူၵ်း ဝႃႈၼႆၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈ မိူဝ်းသိမ်းဢဝ်ဝႆႉ တီႈလိၼ်မၼ်းၼႆႉ တၢင်းၵႂၢင်ႈမီး 700 ဢေႇၶိူဝ်ႇ ၼႆၶႃႈၼႃႇ။ တႄႇဢဝ်လိူၼ်ၼူဝ်ႇဝႅမ်ႇပႃႇပူၼ်ႉမႃးၼႆႉ ၶဝ်လႆႈႁၢင်ႈႁႅၼ်းဢဝ် မိူၼ်ၸိူင်ႉၼင်ႇ ၸိူၵ်ႈလဵၵ်း မိူဝ်းလွမ်ႉႁွပ်ႇ မိူဝ်းပၵ်းႁူဝ်ႉဢုတ်ႇ လိူဝ်ၼၼ်ႉၵႃး ၾင်ပႃးမၢၵ်ႇတႅၵ်ႇဝႆႉ ဝႃႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းပိုၼ်ႉတီႈ ပီႈၼွင်ႉၵူၼ်းပိုၼ်ႉတီႈၵေႃႈ ဢမ်ႇၸႂ်ႈ ဢမ်ႇႁတ်းၶဝ်ႈမိူဝ်းယဵပ်ႇလႃးလႃး ဝႃႈၼႆၶႃႈၼႃႇ။ မိူဝ်ႈဢွၼ်တၢင်းတႄႉၵေႃႈ တီႈလိၼ်ၸိူဝ်းၼႆႉ သင်ၸိူဝ်ႉဝႃႈ ၶႂ်ႈႁဵတ်းလွင်ႈၽုၵ်ႇသွမ်ႈၼႆ ယင်းၵႂႃႇသွင်ႇၶွၼ်ႇပၼ်တီႈၶဝ် ႁႂ်ႈၶဝ်မိူဝ်းႁဵတ်းလႆႈယူႇ ဝႃႈၼႆၶႃႈ။ ယၢမ်းတေႃႈလဵဝ် ၼႃႈတီႈၸိူဝ်းၼၼ်ႉၼႆၵေႃႈ ဢၼ်ပဵၼ်ပီႈၼွင်ႉၵူၼ်းပိုၼ်ႉတီႈၶဝ် မိူဝ်းၶၢတ်ႈတီႈလိၼ်ၼႆႉ မိူဝ်းၽုၵ်ႇဝႆႉ ထူဝ်ႇလႄႈ ၶဝ်ႈၵၢပ်ႇၶဝ်ႈၶႄႇလႄႈ ၸိူဝ်းၼႆႉၵေႃႈ ထိုင်ၶၢဝ်းၵဵပ်းၵေႃႈ ဢမ်ႇႁတ်းၶဝ်ႈမိူဝ်းၵဵပ်း လူၺ်ႈလႆႈလူႉသုမ်းပၼ်ငိုၼ်းတိုၼ်းလၢင်း ဢၼ်လႆႈလူင်းတိုၼ်းဝႆႉ ဝႃႈၼႆၶႃႈ။ ယွၼ်ႉပိူဝ်ႈမၼ်းမီးပႃးမၢၵ်ႇၾင်လိၼ်ၼၼ်ႉလႄႈ ဢမ်ႇမီးၽႂ်ႁတ်းမိူဝ်းၵဵပ်းၼၼ်ႉၶႃႈၼႃႇ။ ထူဝ်ႇၸိူဝ်းၼႆႉ ၶဝ်ႈၵၢပ်ႇသင်သင် ဢၼ်လူင်းတိုၼ်းဝႆႉၸိူဝ်းၼႆႉၵေႃႈ တေပႅတ်ႈလၢႆၵႂႃႇၸိူဝ်းၼၼ်ႉၵူၺ်း ဝႃႈၼႆၶႃႈ။ ၼႆႉၵေႃႈ သိုဝ်ႇၶၢဝ်ႇမႄႈၶွင် တႅမ်ႈဝႆႉၼင်ႇၼႆ။ လိူဝ်ၼၼ်ႉဢမ်ႇၵႃး ပီၼႆႉသမ်ႉ ၾူၼ်ၼမ် ဝႃႈၼႆၶႃႈၼႃႇ။ ႁဵတ်းႁႂ်ႈၶဝ်ႈၵၢပ်ႇၼႆႉ ဢွၵ်ႇဢေႇၼႆၶႃႈၼေႃႈ။ သုမ်းတိုၼ်းလၢင်းၵၼ် တင်းၼမ်တင်းလၢႆ ဝႃႈၼႆၶႃႈၼႃႇ။ တၢၼ်ႇလီဢွၵ်ႇၼမ်ၵေႃႈ မၼ်းဢွၵ်ႇပႅတ်ႈဢိတ်းၵူၺ်း ဝႃႈၼႆၶႃႈ။ ဢၼ်ၸိူဝ်းၽုၵ်ႇၶဝ်ႈၵၢပ်ႇပီၼႆႉ ဢွၵ်ႇဢေႇႁဵမ်ဢႃးလႃး ၶၼ်ၶဝ်ႈၵၢပ်ႇၵေႃႈ ဢမ်ႇလီၼႆၶႃႈၼေႃႈ။ ၼႆႉၵေႃႈ တၢင်းယၢင်ႇၽိုတ်ႇပီႈၼွင်ႉ ၸဝ်ႈႁႆႈၸဝ်ႈၼႃးၶဝ် ၼႂ်းမိူင်းတႆးၶႃႈ။ ယဝ်ႉၵေႃႈ မီးၶၢဝ်ႇလိုဝ်းလင် တွၼ်ႈတႃႇဝၼ်းမိူဝ်ႈၼႆႉ လုၵ်ႈၸၢႆးၼၢႆး ဢွင်ႇသၢၼ်းသူႉၵျီႇ ၵေႃႉလဵၵ်ႉၶႃႈၼႃႇ ၶိမ်းဢႄးရိတ်ႉ ဢွၵ်ႇမႃးလၢတ်ႈဝႃႈ သိုၵ်းမၢၼ်ႈၶဝ်ၼႆႉ ဢမ်ႇပၼ်မၼ်းၸၢႆး တိတ်းတေႃႇၵပ်းသိုပ်ႇမႄႈမၼ်းၼၢင်းလႃးလႃးသေဢိတ်းၼႆႉ ယူႇၶႄႈမႄႈၶဝ်ၼႆႉ လီဝႃႈဢမ်ႇလီဝႃႈ လူႉသဵင်ႈသၢႆၸႂ်ၵႂႃႇၼႂ်းၶွၵ်ႈယဝ်ႉႁိုဝ် ဢမ်ႇႁူႉၼႆၶႃႈ။ ဢွၵ်ႇမႃးၶၢဝ်ႇလင်မိူဝ်ႈၸဝ်ႉၼၼ်ႉ ဢိင်ၼိူဝ်လွင်ႈၼႆႉသေၵေႃႈ ၶၢဝ်ႇ BBC တႅမ်ႈမႃး ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၵေႃႈ မီးလိၵ်ႈဢွၵ်ႇမႃးၶႃႈၼႃႇ လွင်ႈဝႃႈ ဢၼ်လုၵ်ႈၸၢႆးမၼ်းလၢတ်ႈႁေ ႁဵတ်းႁႂ်ႈပိူၼ်ႈထၢင်ႇထိူမ်ၼေႃႈ ထၢင်ႇထိူမ်တေႃႇၶွမ်ႇသျိၼ်ႇသိုၵ်းမၢၼ်ႈယူႇၼၼ်ႉ ဢမ်ႇၸႂ်ႈဢၼ်ပိူင်တႄႉမၼ်းလႃးလႃး ဝႃႈၼႆၶႃႈ။ ၼၢႆးဢွင်ႇသၢၼ်းသူႉၵျီႇၼႆႉ ယင်းတိုၵ်ႉယူႇလီၵိၼ်ဝၢၼ်သေ လွတ်ႈၽေးလီငၢမ်းယူႇ ဝႃႈၼႆၶႃႈၼႃႇ။ ၼႆႉၵေႃႈ ႁူပ်ႉဢၼ်ႁူပ်ႉၵႅဝ်ႈၼႃႇၶႃႈ မႃးလူပၼ်ၶၢဝ်းယၢမ်းၶႃႈ တေတဵမ်ယဝ်ႉလႄႈ ၶၼ်ၶမ်းၶႃႈ လူင်းမႃးၶိုၼ်းၼိုင်ႈၼိုင်ႈၶႃႈၼႃႇ။ ယၢမ်းတေႃႈလဵဝ် 9 သႅၼ်တဵမ်ၼႆၶႃႈၼေႃႈ လူင်းမႃး 50,000 ၶႃႈၼႃႇ။ ၶၼ်ငိုၼ်းတႄႉၵေႃႈ ယင်းတိုၵ်ႉမိူၼ်ၵဝ်ႇၵူၺ်းၶႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅပ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။